မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 12 လိူၼ်ထူၼ်ႈ 4 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းပွင်ႇၵႂၢမ်း ဢၼ်မီးၸိုဝ်ႈဝႃႈ သိုၵ်းမၢၼ်ႈၼႆႉၶႃႈၼေႃႈ ဢမ်ႇတိုၵ်းလႆႈၶိုၼ်း ၼႃႈလိၼ်ဢၼ်ၶဝ်တူၵ်းသုမ်းၵႂႃႇၸိူဝ်းၼၼ်ႉလႄႈ လႆႈတုၵ်းယွၼ်းတၢင်းၸွႆႈထႅမ်တီႈမိူင်းၶႄႇသေ ၸွင်ႇၶဝ်ၸမ်ႉၸၢင်ႈတေလႆႈၶိုၼ်းလႃႈသဵဝ်ႈယူႇႁိုဝ်ၼႆၶႃႈ။ တေဢဝ်တင်းပွင်ႇၵႂၢမ်းၽူႈၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ တီႈဝဵင်းလႃႈသဵဝ်ႈ ၼႂ်းမိူင်းတႆးပွတ်းႁွင်ႇၼႆၶႃႈ တၢင်းၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉၼႆၶႃႈၼေႃႈ မိူဝ်ႈလဵဝ်ၼႆႉ တီႈၼႂ်းဝဵင်းၼႆႉၵေႃႈ ၶိုၼ်းၵိုၼ်း မိူၼ်ၵဝ်ႇယဝ်ႉၼႆၶႃႈၼေႃႈ။ ၸၢင်ႈတေမီးလွင်ႈလႅၵ်ႈလၢႆႈ ၼႂ်းၵၢၼ်ဢုပ်ႉပိူင်ႇၽွင်းငမ်းယူႇႁိုဝ်ၼႆၼၼ်ႉ တင်းၵူၼ်းမိူင်း တင်းၸုမ်းလုၵ်ႉၽိုၼ်ႉ လၢႆမူႇလၢႆၸုမ်းၵေႃႈ ဢွၼ်ၵၼ်သူၼ်ၸႂ်လွင်ႈၼႆႉယူႇၼႆၶႃႈ။ ဢမ်ႇဝႃႈတေပဵၼ်ၵၢၼ်ဢုပ်ႉပိူင်ႇၼႆၶႃႈၼေႃႈ ၽၢႆႇပၢႆးယူႇလီလႄႈ ၽၢႆႇႁူမ်ႇလူမ်ႈၸိူဝ်းၼႆႉ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် ၵုမ်းထိင်းမႃးလၢႆလိူၼ်ယဝ်ႉသေလႄႈ တႄႇဢဝ်ၼႂ်းႁူဝ်လိူၼ်ထူၼ်ႈ 4 2025 မႃးၼႆႉ ၽၢႆႇတၢင်းၵူဝ်းၵၢင်ႉ ၶိုၼ်းတႄႇတေႃႉၶူဝ်းၶွင် ဢၼ်ၸႂ်ႉတိုဝ်းၼႂ်းလုမ်းလႂ်ၸိူဝ်းၼၼ်ႉ ဢွၵ်ႇဝဵင်းလႃႈသဵဝ်ႈၶိုၼ်းယဝ်ႉ ဝႃႈၼႆၶႃႈ။ ပီႈၼွင်ႉၶဝ်ၵေႃႈ တေႁၼ်ၶၢဝ်ႇလိုဝ်းၼႆၶႃႈၼေႃႈ ဝႃႈတၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆႉ တေပၼ်တၢင်းၶွင်ႇသီႇသိုၵ်းမၢၼ်ႈၶဝ် မႃးဢုပ်ႉပိူင်ႇၶိုၼ်း ၸဵမ်ၸိူဝ်းၼႆႉပႃးၼႆၶႃႈ။ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆႉ ထုၵ်ႇမိူင်းၶႄႇမိပ်ႇငႅၼ်း ၵိုတ်းတိုၵ်းသဵင်ႈၵႃႈ မိူဝ်ႈၼႂ်းလိူၼ်ထူၼ်ႈ 1 ၼႂ်းပီ 2025 ၼႆႉၵူၺ်းၼႆၶႃႈ။ လႆႈဢုပ်ႇဢူဝ်းၵၼ်တင်းသိုၵ်းမၢၼ်ႈသေလႄႈ လႆႈၸႂ်ၵိုတ်းတိုၵ်းၵၼ်မႃးယူႇၼႆၶႃႈၼေႃႈ။ ဝၢႆးသေတင်းသွင်ၽၢႆႇၼႆၶႃႈ လႆႈၸႂ်ၵိုတ်းတိုၵ်းၵၼ်ယဝ်ႉ မီးၶၢဝ်ႇမႃးဝႃႈ သိုၵ်းၵူဝ်းၵၢင်ႉ MNDAA တေလႆႈထွႆဢွၵ်ႇၶိုၼ်းဝဵင်းလႃႈသဵဝ်ႈ တေႃႇပေႃးထိုင်ၼႂ်းလိူၼ်ၸုၼ်ႇ 2025 ၼႆႉ ပဵၼ်လိူၼ်လိုၼ်းသုတ်း ႁႂ်ႈထွႆဢွၵ်ႇယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၼႂ်းဝၼ်းထီႉ 22 လိူၼ်ထူၼ်ႈ 3 2025 ၼၼ်ႉ သိုၵ်းမၢၼ်ႈလႄႈတင်းသိုၵ်းၵူဝ်းၵၢင်ႉ ႁူပ်ႉထူပ်းဢုပ်ႇဢူဝ်းၵၼ်တီႈမိူင်းၶႄႇၼၼ်ႉထႅင်ႈၵမ်းၼိုင်ႈသေလႄႈ တေႃႇပေႃးထိုင်ၼႂ်းလိူၼ်ထူၼ်ႈ 4 2025 ၼႆႉ ႁႂ်ႈသိုၵ်းၵူဝ်းၵၢင်ႉထွႆဢွၵ်ႇဝဵင်းလႃႈသဵဝ်ႈမူတ်းမူတ်း ဝႃႈၼႆၶႃႈ။ ၸွမ်းၼင်ႇတၢင်းသိုဝ်ႇၶၢဝ်ႇသူၺ်ႇပီႇမႄႇၶဝ် လႆႈၶေႃႈမုၼ်းဝႆႉၼၼ်ႉတႄႉၵေႃႈ သိုၵ်းၵူဝ်းၵၢင်ႉတေလႆႈထွႆဢွၵ်ႇဝဵင်းလႃႈသဵဝ်ႈ ၼႂ်းဝၼ်းထီႉ 21 လိူၼ်ထူၼ်ႈ 4 2025 ၼႆႉ ပဵၼ်ဝၼ်းလိုၼ်းသုတ်း သိုၵ်းမၢၼ်ႈတေၶဝ်ႈၵုမ်းၵမ်ၶိုၼ်းဝဵင်းလႃႈသဵဝ်ႈ ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ၶဝ်ပႆႇဢွၵ်ႇမႃးလၢတ်ႈသင်တီႈၵူၼ်းမိူင်းၶႃႈ။ တေႃႇမိူဝ်ႈလဵဝ်ၵေႃႈ သိုၵ်းၵူဝ်းၵၢင်ႉတိုၵ်ႉမီးယူႇတီႈၼႂ်းဝဵင်းလႃႈသဵဝ်ႈၼၼ်ႉလႄႈ ပၼ်ၵၢၼ်ဢုပ်ႉပိူင်ႇၶဝ်ဝႆႉယူႇၼႆၶႃႈ။ ၼႂ်းဝၼ်းထီႉ 11 လိူၼ်ထူၼ်ႈ 4 2025 ၼႆႉ တၢင်းၽၢႆႇသိုၵ်းၵူဝ်းၵၢင်ႉ MNDAA ဢွၵ်ႇမႃးယေႃႇပၼ်ငိုၼ်းတီႈၸဝ်ႈႁိူၼ်းၼႂ်းဝဵင်းလႃႈသဵဝ်ႈ ၸိူဝ်းႁိူၼ်းလူႉၵွႆၵႂႃႇ ၽွင်းပၢင်တိုၵ်းၼၼ်ႉ တႃႇ 309 လင်ၼႆၶႃႈ။ တေႃႇၼိုင်ႈႁိူၼ်းလႂ်ၼႆႉ သၢင်ႈငိုၼ်းယူႇ 50 သႅၼ်ၵႅပ်ႈၼႆၶႃႈ။ ၵေႃႈ ၶႅၼ်းလိူဝ်သေၸုမ်းၸိူဝ်းဢၼ်ပိုတ်ႇပၢင်တိုၵ်းသေလႄႈ ဢမ်ႇသၢႆတႅၼ်းပၼ်ၶိုၼ်းႁိူၼ်းယေးၵူၼ်းမိူင်းၸိူဝ်းၼၼ်ႉယူႇၼႆၶႃႈၼေႃႈ။ ၵေႃႈယင်းမီးၼမ်ႉၸႂ်ၶိုၼ်းၸွႆႈထႅမ်ပၼ်ၵူၼ်းမိူင်းယူႇၼႆၶႃႈ။ လီလိူဝ်သေဢမ်ႇလႆႈသေဝၢတ်ႇသေပျႃးၼႆၶႃႈၼေႃႈ။ ၵူၼ်းတူၵ်းၶွင်ၵၢၼ်မိူင်းၵေႃႉၼိုင်ႈ ဢၼ်ၸွႆႈၵၢၼ်ဝႆႉၼၼ်ႉလၢတ်ႈဝႃႈ လွင်ႈသိုၵ်းၵူဝ်းၵၢင်ႉတေထွႆဢွၵ်ႇဝဵင်းလႃႈသဵဝ်ႈ လႆႈပွင်ႇလႅင်းတီႈၶႃႈႁၢပ်ႇၵၢၼ်လႄႈ CDM ၶဝ်ဝႆႉဢွၼ်တၢင်းယဝ်ႉၶႃႈ။ တေပၼ်ၶႂၢင်ႉၵႂႃႇယူႇသဝ်းၼႂ်းတၢင်ႇပိုၼ်ႉတီႈ ဢၼ် MNDAA ၶဝ်ၵုမ်းထိင်းဝႆႉၼၼ်ႉယူႇ ဝႃႈၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈတႄႉၵေႃႈ ဢွၼ်ၵၼ်မႆႈၸႂ်ဝႃႈ သင်ၸိူဝ်ႉဝႃႈသိုၵ်းမၢၼ်ႈၵုမ်းၵမ်ၶိုၼ်းၸိုင် တေၵဵပ်းသိုၵ်းမႂ်ႇထႅင်ႈယူႇ ဝႃႈၼႆၶႃႈၼႃႇ။ ဝဵင်းလႃႈသဵဝ်ႈၼႆႉ MNDAA လႄႈ ၸုမ်းလုၵ်ႉၽိုၼ်ႉ တိုၵ်းသိမ်းလႆႈ မိူဝ်ႈၼႂ်းဝၼ်းထီႉ 3 လိူၼ်ဢေႃးၵၢတ်ႉ 2024 ၼၼ်ႉမႃးယူႇၼႆၶႃႈ။ မိူၼ်ၼင်ႇ ဢူးၽူင်းတႃႇသိၼ်ႇ ႁူဝ်ၼႃႈသိုၵ်းၵူဝ်းၵၢင်ႉ ဢၼ်မီးၶၢဝ်ႇလိုဝ်းဢွၵ်ႇမႃးဝႃႈ ၶႄႇတီႉၺွပ်းဝႆႉၼႆၼၼ်ႉ မိူဝ်ႈၼႂ်းဝၼ်းထီႉ 2 လိူၼ်ထူၼ်ႈ 4 2025 ၼၼ်ႉ သိုၵ်းၵူဝ်းၵၢင်ႉၶဝ် ဢဝ်ဢွၵ်ႇမႃးၼႄငဝ်းႁၢင်ႈသဵင် ဢူးၽူင်းတႃႇသိၼ်ႇ တီႈသုမ်ႉမၢၼ်ႇတပ်ႉ ႁပ်ႉငိုၼ်းလူႇၶၢမ်ႇၼၼ်ႉယူႇၼႆၶႃႈ။ ၼႂ်းဝၼ်းပူႁတ်းႁၢၼ် ဢၼ်ၸတ်းႁဵတ်းၵႂႃႇတီႈ ဝဵင်းယၢၼ်ႇလူင်ၵျၢႆး ၸႄႈဝဵင်းလဝ်ႉၵၢႆး မိူဝ်ႈၼႂ်းဝၼ်းထီႉ 7 လိူၼ်ဢေႇပရႄႇ 2025 ၼၼ်ႉၵေႃႈ ဢူးၽူင်းတႃႇသိၼ်ႇ ၶိုၼ်ႈႁွတ်ႈယူႇၼႆၶႃႈဢေႃႈ။ ႁူဝ်ၼႃႈၸုမ်းယိပ်းၵွင်ႈၵၢင်ႇမၢင်ၸိူဝ်းတႄႉၵေႃႈ လၢတ်ႈဝႃႈ ၶႄႇပွႆႇပၼ်ၶိုၼ်း ဢူးၽူင်းတႃႇသိၼ်ႇသေတႃႉ ႁူဝ်ၼႃႈၵူဝ်းၵၢင်ႉမၢင်ၸိူဝ်းတႄႉၵေႃႈ တိုၵ်ႉထုၵ်ႇၺွပ်းဝႆႉယူႇ ဝႃႈၼႆၶႃႈ။ လိူဝ်သေၼၼ်ႉၵေႃႈ ယင်းလၢတ်ႈဝႃႈ မိူင်းၶႄႇတိုၼ်းၸုၵ်းမၼ်ႈၽၢႆႇသိုၵ်းၵူဝ်းၵၢင်ႉယူႇယဝ်ႉ တေၸၢင်ႈမိပ်ႇငႅၼ်းႁႂ်ႈသိုၵ်းၵူဝ်းၵၢင်ႉ ထွႆဢွၵ်ႇပႃးသႅၼ်ဝီၵုၼ်လူင်ၸိူဝ်းၼႆႉထႅင်ႈလူးၵွၼ်ႇၼႆၶႃႈ။ ၸုမ်းမႄႈလီသၢမ်ၸုမ်း ပႃးတင်းသိုၵ်းၵူဝ်းၵၢင်ႉ MNDAA ဢၼ်ပိုတ်ႇပၢင်တိုၵ်း 1027 ၼၼ်ႉ ထုၵ်ႇၶႄႇမိပ်ႇငႅၼ်းလၢႆသေလႄႈ ၸၢင်ႈတေလႆႈဢဝ်ဝဵင်းဢၼ်သိမ်းလႆႈဝႆႉၸိူဝ်းၼၼ်ႉ ဢၢပ်ႈပၼ်သိုၵ်းမၢၼ်ႈၶိုၼ်းယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆး ဢမ်ႇၼၼ်ၵေႃႈ ၶေႃႈထတ်းသၢင်ၼႆၶႃႈၼေႃႈ လွင်ႈသိုၵ်းၵူဝ်းၵၢင်ႉၶဝ် ၸွင်ႇတေထွႆဢွၵ်ႇၶိုၼ်းဝဵင်းလႃႈသဵဝ်ႈၼႆၶႃႈၼေႃႈ။ ၸွမ်းၼင်ႇၼႂ်းၶေႃႈထတ်းသၢင်ၼႆႉတႄႉၵေႃႈ တေလႆႈႁၼ်ဝႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၼႆႉ ၸၢင်ႈတေလႆႈထွႆဢွၵ်ႇၶိုၼ်းဝဵင်းလႃႈသဵဝ်ႈၼႆႉ ပိူဝ်ႇသဵၼ်ႇမၼ်းၼႆႉ 80% တိုၼ်းမီးယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢင်ပိုၼ်ႉတီႈ ဢမ်ႇၼၼ် ၼႂ်းလုမ်းၼႂ်းၸၢႆးၼႆႉ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် လႆႈတေႃႉဢဝ်ၶူဝ်းၶွင်ၶဝ် ၵႂႃႇဝႆႉတၢင်ႇတီႈယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ တေႃႉၵႂႃႇဝႆႉတၢင်းသဵၼ်ႈပီႇၸိူဝ်းၼႆႉယဝ်ႉၼႆၶႃႈ။ လႅပ်ႈတၢင်းၽၢႆႇသိုၵ်းၵူဝ်းၵၢင်ႉၶဝ် တေၸၢင်ႈထွႆဢွၵ်ႇပၼ်သိုၵ်းမၢၼ်ႈ တီႈဝဵင်းလႃႈသဵဝ်ႈၼႆႉယူႇၼႆၶႃႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉ တိုၼ်းတေဢမ်ႇထွႆတင်းမူတ်းတင်းၵဝ်ႇၼႆၶႃႈ။ မိူၼ်ၸိူင်ႉၼင်ႇ ဝၢၼ်ႈၼွင်ၼႃးပၢင် ၼႂ်းဢိူင်ႇတီႈၼႆႈၵေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် တင်းတေသိုပ်ႇၵုမ်းၵမ်ဝႆႉယူႇ ဢမ်ႇႁၢင်ႉၼႆၶႃႈၼေႃႈ။ ၼႆလႄႈ သိုၵ်းၵူဝ်းၵၢင်ႉၶဝ် တိုၼ်းတေဢမ်ႇထွႆဢွၵ်ႇၼႆၶႃႈ။ တေပၼ်ၶိုၼ်းဝဵင်းလႃႈသဵဝ်ႈ မွၵ်ႈၼၼ်ႉၵူၺ်းၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ DSNDA ၼႆၶႃႈၼေႃႈ။ တီႉၺွပ်းဢဝ်ၵွင်ႈယိုဝ်းတၢႆ ၸၼ်ႉၶုၼ်သိုၵ်းလူင် ၶွင်ႇသီႇသိုၵ်းမၢၼ်ႈ ဢၼ်ႁေႃႈၵႃးပၢႆႈ ၽွင်းတိုၵ်ႉၵူတ်ႇထတ်းယူႇၼႆၶႃႈ။ ၽွင်းတပ်ႉၵႅတ်ႇၶႄထၼု DSNDA တိုၵ်ႉပႂ်ႉၵူတ်ႇထတ်းယူႇ တီႈၼိူဝ်သဵၼ်ႈတၢင်းလူင် ဢုမ်ႇပဝ်း ဢမ်ႇၼၼ် ဢွင်ႇပၢၼ်း တီႈၼႂ်းၸႄႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်းၼႆၶႃႈ။ တီႈၼိုင်ႈၼၼ်ႉ ၵူၼ်းၵေႃႉဢၼ်ႁေႃႈၵႃးပၢႆႈ ၽွင်းၵူတ်ႇထတ်းၼၼ်ႉ ထုၵ်ႇယိုဝ်းတၢႆ။ ၵေႃႉထုၵ်ႇယိုဝ်းတၢႆၼၼ်ႉသမ်ႉ တေပဵၼ်ၽူႈမီးၸၼ်ႉ ၶုၼ်သိုၵ်းလူင် ၶွင်ႇသီႇသိုၵ်းမၢၼ်ႈၼႆ DSNDA ၶဝ်ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈၼႂ်းလိူၼ်ထူၼ်ႈ 4 ၼႂ်းဝၼ်းထီႉ 11 ၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 6 မူင်း 30 မိၼိတ်ႉၼႆၶႃႈ ၽွင်းၸဝ်ႈၼႃႈတီႈ DSNDA ၶဝ် တင်းတိုၵ်ႉၵူတ်ႇထတ်းယူႇၼၼ်ႉ မီးလွင်ႈထၢင်ႇထိူမ်သေလႄႈ ၸႂ်ႉႁႂ်ႈလူင်းၵႃးၼႆၶႃႈ။ ၵူၼ်းၼႂ်းၵႃးသမ်ႉ လႆႈႁေႃႈပၢႆႈၵႂႃႇ ၶဝ်လမ်းဢဝ်ၵွင်ႈယိုဝ်းၼႆၶႃႈ။ မၼ်းၸၢႆးလႆႈလူႉတၢႆထိုင်တီႈၼႆၶႃႈ။ ၼႂ်းလူတ်ႉမၼ်းၸၢႆးၼၼ်ႉၵေႃႈ သိမ်းလႆႈၵွင်ႈပွတ်း ပီႇၸတူဝ်ႇ ၼိုင်ႈလဝ်းလႄႈ မၢၵ်ႇပွမ်းၼိုင်ႈလုၵ်ႈ ၽူင်းလႄႈ တူဝ်ငိုၼ်း ၸိူဝ်းၼႆႉပႃးၼႆၶႃႈ။ သြႃႇၵျႃးပႅၼ်ႇၼႆၶႃႈၼေႃႈ ပဵၼ်ၽူႈမီးပုၼ်ႈၽွၼ်း ၽၢႆႇသိုဝ်ႇၶၢဝ်ႇလႄႈ ၽၢႆႇပွင်ၶၢဝ်ႇ DSNDA လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၶဝ်ဝႃႈ ၼႂ်းပီၼႆႉ ဢၼ်ႁဝ်းၶႃႈၸႅတ်ႈလႆႈၼႆႉ ပဵၼ်ပွၵ်ႈဢွၼ်တၢင်းသုတ်းၶႃႈ။ ႁဝ်းၶႃႈတႄႉၵေႃႈ ဢမ်ႇတုမ်ႉတိူဝ်ႉသင်ၶႃႈ လၢတ်ႈၼႄၼင်ႇၼႆ။ ၸွမ်းၼင်ႇၶေႃႈမုၼ်း ဢၼ်လႆႈသိမ်းၵဵပ်းႁွမ်တွမ်ဝႆႉတႄႉၵေႃႈ ၵၢၼ်လူင်းပိုၼ်ႉတီႈၵူတ်ႇထတ်းၼၼ်ႉ ၵူၼ်းၵေႃႉၼၼ်ႉ ပဵၼ်မဵဝ်းၸေႃႇတၢၼ်း ၽူႈမီးၸၼ်ႉ ၸၼ်ႉၶုၼ်သိုၵ်းလူင် ဢၼ်ဢႃႇၼႃႇသုင်သုတ်း ၼႂ်းၵိၵ်ႉလၢၼ်ႇ တီႈတၢင်းဢွၵ်ႇ တၢင်းႁွင်ႇဝဵင်းယႂႃႇငၢၼ်ႇၼၼ်ႉ လႆႈႁူႉၸွမ်းၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်တၢင်းၽၢႆႇၸုမ်း DSNDA ၶဝ်ၼႆၶႃႈ ၵေႃႈတိုၵ်ႉၵူတ်ႇထတ်းယူႇၼိူဝ်သဵၼ်ႈတၢင်းသေလႄႈ ၽွင်းၼၼ်ႉ တၢင်းၽၢႆႇသိုၵ်းမၢၼ်ႈ ဢၼ်ပဵၼ်ၶုၼ်သိုၵ်းလူင်ၼႆၶႃႈၼႃႇ လႆႈႁေႃႈၵႃးမႃးသေလႄႈ တၢင်းၽၢႆႇ DSNDA ၶဝ် လႆႈႁႄႉၵႃးတႃႇၵူတ်ႇထတ်းသေလႄႈ တၢင်းၽၢႆႇၶုၼ်သိုၵ်းလူင် ၶွင်ႇသီႇသိုၵ်းမၢၼ်ႈၶဝ်သမ်ႉ ဢမ်ႇယွမ်းၵိုတ်းၵႃးသေလႄႈ ဢၼ်တေႁေႃႈပၢႆႈၼႆၶႃႈ ၵူၺ်းၵႃႈဢမ်ႇလွတ်ႈၼႆၶႃႈၼေႃႈ ထုၵ်ႇတၢင်းၽၢႆႇၸုမ်းလုၵ်ႉၽိုၼ်ႉၶဝ် ယိုဝ်းတၢႆထိုင်တီႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝၢၼ်ႈသႅပ်ႇၽိဝ်ၵုင်း ဝဵင်းၵွင်းလၢင်းၼႆၶႃႈ ႁဵတ်းႁႂ်ႈၼၢင်းယိင်းဢၼ်ပၢႆႈၽေးသိုၵ်းၼၼ်ႉ လႆႈလူႉတၢႆၵႂႃႇသွင်ၵေႃႉမိူၼ်ၵၼ်ၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ တၢင်းသိုဝ်ႇၶၢဝ်ႇၵွင်းလၢင်း ဢွၵ်ႇဝႆႉဝႃႈ ယွၼ်ႉပိူဝ်ႈသိုၵ်းမၢၼ်ႈဢဝ်ႁိူဝ်းမိၼ်ၵႅတ်ႉၾၢႆႇတႃႇ ပွႆႇမၢၵ်ႇသႂ်ႇ ဝၢၼ်ႈသႅပ်ႇၽိဝ်ၵုင်း ဢိူင်ႇတွင်ႇပူဝ်ႇလႃႉ ဝဵင်းၵွင်းလၢင်း တိူင်းၸႄႈၵႅင်းၼၼ်ႉလႄႈ ၼၢင်းယိင်းပၢႆႈၽေးသိုၵ်းသွင်ၵေႃႉ လႆႈလူႉတၢႆၵႂႃႇၼႆၶႃႈဢေႃႈ။ မိူဝ်ႈၶၢဝ်းယၢမ်းဝၢႆးဝၼ်း 3 မူင်း 30 မိၼိတ်ႉၼၼ်ႉ ႁိူဝ်းမိၼ်ၵႅတ်ႉၾၢႆႇတႃႇ မႃးပွႆႇမၢၵ်ႇသႂ်ႇသွင်ပွၵ်ႈသေယဝ်ႉ ၼိုင်ႈပွၵ်ႈၼၼ်ႉ ပွႆႇမၢၵ်ႇလူင်းသွင်လုၵ်ႈ ၵူၼ်းမိူင်းၵွင်းလၢင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဢဝ်မၢၵ်ႇလူင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တူၵ်းသႂ်ႇၼိူဝ်ႁိူၼ်းၵူၼ်းပၢႆႈၽေးသိုၵ်းၼိုင်ႈလုၵ်ႈၶႃႈ။ ၼၢင်းယိင်းဢႃႇယု 56 ပီၵေႃႉၼိုင်ႈ လႆႈလူႉတၢႆထိုင်တီႈၵႂႃႇၵမ်းလဵဝ်၊ ထႅင်ႈၵေႃႉၼိုင်ႈ မီးဢႃႇယုမွၵ်ႈ 40 ပီ လႆႈလူႉတၢႆၵႂႃႇ ၽွင်းတိုၵ်ႉဢဝ်ၵႂႃႇသႂ်ႇႁူင်းယႃ။ ႁိူၼ်းလင်ၼိုင်ႈ ထုၵ်ႇၾႆးမႆႈသေလႄႈ လူႉသုမ်းၵႂႃႇၶႃႈဢေႃႈ လၢတ်ႈၼႄၼင်ႇၼႆ။ တီႈဝဵင်းဢိၼ်းတေႃႇၼၼ်ႉ ယွၼ်ႉၶွင်ႇသီႇသိုၵ်းမၢၼ်ႈ လႆႈၵၢၼ်ႉသုမ်းပွႆႇၽႃႈၵႂႃႇ မိူဝ်ႈၼႂ်းဝၼ်းထီႉ 7 လိူၼ်ဢေႇပရႄႇ ၶၢဝ်းယၢမ်းၵၢင်ၶမ်ႈၼၼ်ႉယဝ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇၸွမ်းဝၢၼ်ႈ ၸိူဝ်းႁိမ်းႁွမ်းဝဵင်းဢိၼ်းတေႃႇၼၼ်ႉ ဢမ်ႇထၢတ်ႇဝႆႉဝႃႈၼႆၶႃႈ။ ၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မၢၵ်ႇလူင်း ဢၼ်မီးၼမ်ႉၼၵ်းသႅၼ်း 500 ပွင်ႇၼၼ်ႉ ပွႆႇသႂ်ႇၼႂ်းပိုၼ်ႉတီႈၼၼ်ႉ သွင်လုၵ်ႈသေတႃႉ တႅၵ်ႇလုၵ်ႈလဵဝ်ၵူၺ်းသေ တႃႇလုၵ်ႈၼိုင်ႈတႄႉၵေႃႈ ဢမ်ႇပႆႇတႅၵ်ႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 4 ၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် မႃးပွႆႇမၢၵ်ႇသႂ်ႇႁူင်းႁဵၼ်း တီႈဝၢၼ်ႈဢိၼ်းပၢၼ်ႇလႃႉ ဝဵင်းၵွင်းလၢင်းၼၼ်ႉသေလႄႈ ႁဵတ်းႁႂ်ႈဢွၼ်ႇယိင်း ဢႃႇယု 14 ပီၵေႃႉၼိုင်ႈ ဢၼ်ပၢႆႈၽေးသိုၵ်းၼၼ်ႉ မႃးသွၼ်ႈယူႇသဝ်းဝႆႉတီႈႁူင်းႁဵၼ်းၼၼ်ႉၵေႃႈ လႆႈလူႉတၢႆၵႂႃႇသေ မီးၵူၼ်းမၢတ်ႇၸဵပ်းၸွမ်းထႅင်ႈသၢမ်ၵေႃႉၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇၼႆၶႃႈ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 4 ၼၼ်ႉၵေႃႈ ယွၼ်ႉပိူဝ်ႈသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတီႈဝၢၼ်ႈၼမ်ႉၶမ်း ဝဵင်းသိူဝ်ႇၼၼ်ႉသေလႄႈ ႁဵတ်းႁႂ်ႈမီးၵူၼ်းလူႉတၢႆၸွမ်းၵႂႃႇ ယွမ်း 26 ၵေႃႉမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢႆးသၢင်ႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈၼေႃႈ သူင်ႇၶိူင်ႈမိၼ်တိုၵ်းသေလႄႈ ပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်း ၼႂ်းပိုၼ်ႉတီႈဢၼ်ၸုမ်းလုၵ်ႉၽိုၼ်ႉၶဝ်တိုၵ်းသိမ်းလႆႈၸိူဝ်းၼၼ်ႉသေ မီးၵူၼ်းလူႉတၢႆၸွမ်းတင်းၼမ်တင်းလၢႆၼႆၶႃႈဢေႃႈ။ ဢမ်ႇၵႃးပွၵ်ႈၼႆႉၵူၺ်းၼႆၶႃႈၼႃႇ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယူႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။